မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးၶႃႈၼႆႉၼေႃႈ တီႈၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 9 ၼႆႉၼေႃႈ ဝၼ်းထီႉ 9 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ ၶၢဝ်းယၢမ်း 9 မူင်း 45 ၼႃးထီး ၼႆႉၼေႃႈ ၼႂ်းၸိုင်ႈထႆးၼႆႉၼေႃႈ ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ်ၼႆႉၼေႃႈ တင်းၶၢဝ်ႇ ၸၢႆးယွတ်ႈၼုမ်ႇၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉ ႁဝ်းၶႃႈတေမႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ ပေႃးဝႃႈ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼၼ်ႉၼႆႉ မၼ်းပဵၼ်လွင်ႈယႂ်ႇၼႆႉၼေႃႈ သင်ဝႃႈႁဝ်းၶႃႈ ဢမ်ႇမႃးဢုပ်ႇမႃးလၢတ်ႈၵၼ်ၼႆၵေႃႈ ပီႈၼွင်ႉတႆးႁဝ်းၶႃႈၼႆႉ တေပႆႇပွင်ႇၸႂ် လွင်ႈၵၢၼ်ဝၢၼ်ႈၵၢၼ်မိူင်းၵေႃႈ မီးတင်းၼမ်ၼႆႉၼေႃႈ။ တေပွင်ႇၸႂ်ယဝ်ႉၵေႃႈ တေမီးတင်းၼမ်ယူႇမိူၼ်ၵၼ်ၼႆႉၼေႃႈ။ ၼင်ႇပီႈၼွင်ႉတႆးႁဝ်းၶႃႈ တေပွင်ႇၸႂ် လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ် ႁူပွင်ႇတႃလႅင်းၼႆႉၼေႃႈ မႃးထႅင်ႈၼမ်ၼမ်ၼၼ်ႉ ႁဝ်းၶႃႈတေလႆႈၶတ်းၸႂ်သေလႄႈ မႃးဢုပ်ႇမႃးလၢတ်ႈၵၼ် ၵူႈဝၼ်းၵူႈဝၼ်းၼႆႉၼေႃႈ ႁဝ်းၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ။ ၶေႃႈထီႉၼိုင်ႈၼၼ်ႉၼႆႉ လႆႈဝႃႈ ပဵၼ်ၶၢဝ်ႇလီ ပုၼ်ႈတႃႇပီႈၼွင်ႉတႆးႁဝ်းၶႃႈၼႆႉ တီႈယူႇၼႂ်းမိူင်းသၼ်လွႆၸိုင်ႈတႆးပွတ်းႁွင်ႇၼႆႉၶႃႈၼေႃႈ။ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉၼႆႉ မီးၸုမ်းသိုၵ်းယူႇတင်းၼမ်တင်းလၢႆၼႆႉၼေႃႈ။ ဝၼ်းမိူဝ်ႈၼႆႉၼႆႉၼေႃႈ ၸုမ်းသိုၵ်းမႁႃမိတ်ႉၼႆႉၼေႃႈ ဢူၺ်းလီပွတ်းႁွင်ႇၼႆႉၼေႃႈ သၢမ်ၸုမ်းၼႆႉၼေႃႈ ဢွၵ်ႇမႃးပၵၢတ်ႇၼႆႉၼေႃႈ ဝႃႈတေၵိုတ်းလိုဝ်ႈ တိုၵ်းသိုၵ်းၽၢႆႇလဵဝ်ၼႆႉၼေႃႈ ၼႂ်းၶၢဝ်းတၢင်း 1 လိူၼ်ၼႆႉၼေႃႈ ၵေႃႈလႆႈဝႃႈပဵၼ်ၶၢဝ်ႇလီၼႆႉ တႃႇပီႈၼွင်ႉတႆးႁဝ်းၶႃႈ တီႈၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃးၼႆႉၼေႃႈ မိူဝ်ႈလိူၼ်ပူၼ်ႉမႃးထိုင်လိူၼ်ၼႆႉၼႆႉၼေႃႈ ၵေႃႈမီးၵၢၼ်ပိုတ်းယိုဝ်းၵၼ်ၼႆႉၼေႃႈ တင်းသိုၵ်းဢူၺ်းလီပွတ်းႁွင်ႇလႄႈ တင်းသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ ႁဵတ်းႁႂ်ႈပီႈၼွင်ႉတႆးႁဝ်းၶႃႈ တင်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေးၼႆႉၼေႃႈ ၽၢတ်ႇလုၵ်ႈၽၢတ်ႇမေးၼႆႉၼေႃႈ ၵမ်ႈၽွင်ႈၵေႃႈ ပေႃးလႆႈလူႉတၢႆၵႂႃႇၵေႃႈ မီးတင်းၼမ်ၼႆႉၼေႃႈ။ သင်ဝႃႈ ၸုမ်းသိုၵ်းမႁႃမိတ်ႉၼႆႉၼေႃႈ ဢူၺ်းလီပွတ်းႁွင်ႇၼႆႉၼေႃႈ ၵိုတ်းသိုၵ်းၽၢႆႇလဵဝ်ၼႆႉၼေႃႈ 1 လိူၼ်ၼႆႉၵေႃႈ လႆႈဝႃႈပဵၼ်ဢၼ်လီယူႇၼႆႉၼေႃႈ လီယူႇၸူဝ်ႈၵႅပ်ႉၵမ်းၼိုင်ႈၼႆႉၼေႃႈ။ ဢေႃႈၶႃႈ တေၵိုတ်းတႄႉဝႃႈႁိုဝ် ဢမ်ႇၵိုတ်းတႄႉႁိုဝ်ၼၼ်ႉၵေႃႈ ဢမ်ႇလၢမ်းလႆႈၼႆႉၼေႃႈ ၵွပ်ႈဝႃႈ မၼ်းဢမ်ႇၼႄႈဢမ်ႇၼွၼ်းၼႆႉၼေႃႈ။ သင်ဝႃႈ ၶဝ်ၵိုတ်းယိုဝ်း ပေႃးမၢၼ်ႈမႃးဢဝ်မၢၵ်ႇလူင် ပွႆႇသႂ်ႇၶဝ်ၼႆႉၼေႃႈ မႃးယိုဝ်းၶဝ်ၼႆႉ ၶဝ်ၵေႃႈတေ တူဝ်ႈတွပ်ႇၶိုၼ်းၼႆႉၼေႃႈ။ ၵွပ်ႈၼၼ်လႄႈ ၵိုတ်းယိုဝ်းၽၢႆႇလဵဝ်ဝႆႉယူႇသေတႃႉၼႆႉၼေႃႈ သင်ဝႃႈမီးၸုမ်းသိုၵ်းမၢၼ်ႈၶဝ်ၼႆႉၼေႃႈ မႃးယိုဝ်းမၢၵ်ႇလူင်သႂ်ႇၶဝ် မႃးယိုဝ်းၶဝ်ၼႆႉၼေႃႈ ၶဝ်ၵေႃႈတေယိုဝ်းၶိုၼ်းၼႆႉၼေႃႈ ၵေႃႈၸဝ်ႈၵွင်ႈမိူၼ်ၵၼ်ၼႆႉၼေႃႈ မၼ်းၵူဝ်ၵၼ်ယူႇယဝ်ႉၶႃႈ။ ပႅၵ်ႇလဝ်းဝႆႉမိူၼ်ၵၼ်ၼႆႉၼေႃႈ လွင်ႈတေၵူဝ်ၼႆႉ ဢမ်ႇမီးၼႆႉၼေႃႈ။ ဢေႃႈၶႃႈ လႆႈဝႃႈပဵၼ်ၶၢဝ်ႇလီၼႆႉၼေႃႈ ပီႈၼွင်ႉတႆးၶႃႈ တီႈၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ တီႈဢၼ်သိုၵ်းဢူၺ်းလီပွတ်းႁွင်ႇၶဝ်ၼႆႉၼေႃႈ သၢမ်ၸုမ်းၼႆႉၼေႃႈ TNLA သိုၵ်းတဢၢင်းၼႆႉၼေႃႈ TNLA သိုၵ်းၵူဝ်းၵၢင်ႉ MNDAA ၼႆႉၼေႃႈ သိုၵ်းရၶႅင်ႇ AA ၼႆႉၼေႃႈ သၢမ်ၸုမ်းၼႆႉၼေႃႈ။ ဢေႃႈၶႃႈ ၵေႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသွင်ၶႃႈၼၼ်ႉၼႆႉ ပဵၼ်ၶၢဝ်ႇလွင်ႈ KNU ၼႆႉၼေႃႈ ႁူပ်ႉထူပ်းၵၼ်တင်း NRPC ၼႆႉၼေႃႈ ၽၢႆႇငမ်းယဵၼ်ၶွင်လူင်ပွင်ၸိုင်ႈမၢၼ်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးလဵပ်ႈႁဵၼ်းၵႂႃႇၸွမ်းၵၼ်ၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 9 ၼႆႉၼေႃႈ လိူၼ်ထီႉ 8 လိူၼ်ထီႉ 9 ၼႆႉၼေႃႈ ပီဢိင်းၵလဵတ်ႈ 2019 ၶႃႈ။ ၶၢဝ်ႇၼႆႉၼေႃႈ လူင်ပွင်ၸိုင်ႈလႄႈ တပ်ႉသိုၵ်းမၢၼ်ႈ ဢမ်ႇၵိုတ်းလႆႈလွင်ႈပၢင်တိုၵ်းၼႆႉၼေႃႈ။ KNU လၢတ်ႈဝႃႈၼႆႉၼေႃႈ လွင်ႈပၢင်တိုၵ်းၼႂ်းပိုၼ်ႉတီႈၸၢဝ်းၶိူဝ်းၼၼ်ႉ လူင်ပွင်ၸိုင်ႈမၢၼ်ႈလႄႈ သိုၵ်းမၢၼ်ႈ ဢမ်ႇပႆႇႁဵတ်းသၢင်ႈလႆႈဝႃႈၼႆၼႆႉၼေႃႈ။ မိူဝ်ႈဝၼ်းထီႉ 7 လိူၼ်ထီႉ 9 ပီဢိင်းၵလဵတ်ႈ 2019 ၼၼ်ႉၼႆႉၼေႃႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၼႆႉၼေႃႈ ပတူဝ်ႇ သေႃႇၵွႆႇထူးဝိၼ်း ၼႆႉၼေႃႈ ဢွၼ်ႁူဝ်လုၵ်ႈၸုမ်း ၽၢႆႇသုၼ်ၵၢင် လွင်ႈငမ်းယဵၼ်လႄႈ လွင်ႈထုၵ်ႇမေႃပေႃးၵႂၢမ်းၼႂ်းၸိူဝ်ႉၸၢတ်ႈၼႆႉၼေႃႈ ဢူးၵျေႃႇထေး ဢွၼ်ႁူဝ်သေၼႆႉၼေႃႈ ဢုပ်ႇဢူဝ်းငုပ်ႉငီႉ ဢမ်ႇၶဝ်ႈတၢင်းၵၢၼ် ဢွင်ႈတီႈလုမ်း NRPC ၼႆႉၼေႃႈ တီႈဝဵင်းလွင်ႈတႃႈၵုင်ႈၼႆႉယဝ်ႉၼႆႉၼေႃႈ။ မိူဝ်ႈဝၼ်းထီႉ 7 လိူၼ်ထီႉ 9 ပီ 2019 ၼႆႉၼေႃႈ ၸုမ်း KNU ၼႆႉၼေႃႈ KNU ၼႆႉပဵၼ်ၽႂ်ၼႆၵေႃႈ ပဵၼ်သိုၵ်းယၢင်းၶႃႈ။ KNU ၵေႃႈပဵၼ်လုၵ်ႈၸုမ်း CSSU ၼႆႉၼေႃႈ ၵေႃႈတေမီး တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS SSA ၼႆႉၼေႃႈ KNU ၵေႃႈပႃးၼႆႉၼေႃႈ ၵေႃႈမီးလၢႆမူႇလၢႆၸုမ်းမိူၼ်ၵၼ်ၼႆႉၼေႃႈ လုၵ်ႈၸုမ်းၶွင် CSSU ၼႆႉၼေႃႈ ဢေႃႈၶႃႈ။ ၵႅမ်ႁူဝ်ပဝ်ႈ KNU ၼႆႉၼေႃႈ ပတူဝ်ႇ သေႃႇၵွႆႇထူးဝိၼ်း လၢတ်ႈဝႃႈၼႆႉၼေႃႈ သင်ဝႃႈတေႁဵတ်းသၢင်ႈ ၵိုတ်းလွင်ႈပၢင်တိုၵ်း ၸိုင်ၼႆႉ တေလႆႈႁဵတ်းၸွမ်းၼင်ႇ ၼႂ်းလိၵ်ႈႁူမ်ႈမၢႆ ၶေႃႈတူၵ်းလူင်း လွင်ႈၵိုတ်းယိုဝ်းၼႆႉၼေႃႈ ၼႂ်းပၢင်တိုၵ်း ၼႂ်းၸိုင်ႈမိူင်းၼႆႉၼေႃႈ တေလႆႈႁဵတ်းၸွမ်းၼင်ႇ ၼႂ်းလိၵ်ႈႁူမ်ႈမၢႆ ၶေႃႈတူၵ်းလူင်း လႄႈ ၸႂ်ၵိုတ်းယိုဝ်း လွင်ႈတိုၵ်းယိုဝ်းၸိုင်ႈမိူင်း ပတ်းပိုၼ်ႉၼႆႉၼေႃႈ ယၢမ်းလဵဝ် ဢမ်ႇပႆႇႁၼ် လူင်ပွင်ၸိုင်ႈမၢၼ်ႈ လႄႈ သိုၵ်းမၢၼ်ႈၼႆႉၼေႃႈ ၵိုတ်းလႆႈ လွင်ႈပၢင်တိုၵ်း ၼႂ်းပိုၼ်ႉတီႈၸၢဝ်းၶိူဝ်းၼႆႉၼေႃႈ ၼင်ႇႁိုဝ်တေလႆႈၸွမ်း တေလႆႈလွင်ႈငမ်းယဵၼ် ၵႅၼ်ႇၶႅင်ၼၼ်ႉၼႆႉၼေႃႈ ၽၢႆႇၼိုင်ႈလႄႈၽၢႆႇၼိုင်ႈ လူဝ်ႇမီးလွင်ႈယုမ်ႇယမ် ၼႂ်းၵၢၼ်တူဝ်ၼႆႉၼေႃႈ ထူပ်းသမ်ႉမီးလွင်ႈႁဵတ်းသၢင်ႈၵမ်ႈၽွင်ႈ ဢၼ်ႁဵတ်းႁႂ်ႈတိူဝ်ႉၶိုၵ်ႉလွင်ႈယုမ်ႇယမ် ဝႃႈၼႆဢႃႈ။ ဢူးထုၼ်းထုၼ်းဢူး ၵႅမ်ႁူဝ်ပဝ်ႈ NRPC ၽၢႆႇလူင်ပွင်ၸိုင်ႈ လၢတ်ႈဝႃႈ ယႃႇပေဢွၵ်ႇၵႂႃႇၼွၵ်ႈသဵၼ်ႈတၢင်း NCA ၼႆႉၼေႃႈ လႄႈ သင်ဢွၵ်ႇၵႂႃႇၼိူဝ်သဵၼ်ႈတၢင်း NCA သေ ႁႃတၢင်းမႂ်ႇထႅင်ႈႁင်းၶေႃၼႆဢႃႈ မိူၼ်တင်းၸဝ်ႈၵဝ်ႇမွတ်ႇႁၢႆပႅတ်ႈ ဢၼ်လႆႈႁဵတ်းသၢင်ႈမႃး ၸိူဝ်းၼႆႉၼႆယဝ်ႉၼႆႉ။ မိူဝ်ႈၼႂ်းႁၢင်လိူၼ် ပူၼ်ႉမႃးၼၼ်ႉၼႆႉၼေႃႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ ၶွမ်ႇမသျိၼ်ႇလွင်ႈငမ်းယဵၼ်မၢၼ်ႈ ငမ်းယဵၼ်မၢၼ်ႈ PC ၼႆႉၼေႃႈ ႁူပ်ႉထူပ်းဢုပ်ႇဢူဝ်းၵၼ်တီႈၵဵင်းမႂ်ႇ ၸိုင်ႈထႆးၼႆႉၼေႃႈ ၵေႃႈလႆႈႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉ လၢႆပွၵ်ႈလၢႆၵမ်းယဝ်ႉၼႆႉၼေႃႈ။ ၽၢႆႇ KNU ၶဝ်ၼႆႉၼေႃႈ တင်း NRPC ၼႆႉၼေႃႈ NRPC ၽၢႆႇသိုၵ်းလူင်ပွင် ၽၢႆႇလူင်ပွင်ၸိုင်ႈၼႆႉၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃး ထမ်းၶႂၢမ်းဢၼ်ၼႆႉၶႃႈၼေႃႈ ႁဝ်းမႃးလဵပ်ႈႁဵၼ်းတူၺ်းၼႆႉၼေႃႈ ပိုၼ်းၶွင် KNU ၼႆႉၼေႃႈ။ KNU ၼၼ်ႉၼႆႉ ပဵၼ်သိုၵ်းပီႈၼွင်ႉယၢင်းႁဝ်းၼႆႉၼေႃႈ ၵေႃႈမီးဝႆႉသွင်မူႇသွင်ၸုမ်းမိူၼ်ၵၼ်ၼႆႉၼေႃႈ။ ၵေႃႈမိူၼ်ၼင်ႇ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ ၵေႃႈမီးသွင်ၸုမ်း ပွတ်းႁွင်ႇလႄႈပွတ်းၸၢၼ်းၼႆႉၼေႃႈ။ မိူၼ်ၼင်ႇ KNU ၼၼ်ႉ ပီႈၼွင်ႉသိုၵ်းပီႈၼွင်ႉယၢင်းၶဝ်သမ်ႉၼႆႉၼေႃႈ တေမီးဝႆႉ KNU လႄႈ DKBA ၼႆႉၼေႃႈ ၵေႃႈ ၶဝ်သမ်ႉတေမီးဝႆႉသွင်သႃႇသၼႃႇၼႆႉၼေႃႈ ၵလဵင်ႇပုတ်ႉ ၵလဵင်ႇၶရိတ်ႉၼႆႉၼေႃႈ ပုတ်ႉၵပ်းၶရိတ်ႉၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃးၵေႃႈ ယၢမ်ႈလႆႈ ပိုတ်းယိုဝ်းၵၼ်မိူၼ်ၵၼ် ပိုတ်းယိုဝ်းၵၼ်ၶိုၼ်းမိူၼ်ၵၼ်ၼႆႉၼေႃႈ။ ၵေႃႈဝႃႈ ၽၢႆႇ DKBA ၼႆႉၼႆႉၼေႃႈ ၵႂႃႇယူႇၸွမ်း ၵႂႃႇၶဝ်ႈၸွမ်းၸုမ်းမၢၼ်ႈၼႆႉၼေႃႈ လႄႈၵေႃႈမႃးယိုဝ်းၶိုၼ်းၸုမ်း KNU ၼႆႉၼေႃႈ ၵေႃႈပဵၼ်ပီႈၼွင်ႉယၢင်းမိူၼ်ၵၼ်ၼႆႉၼေႃႈ သမ်ႉမႃးယိုဝ်းၵၼ်ၶိုၼ်းၼႆႉၼေႃႈ။ ဝၢႆးလိုၼ်းမႃးၵေႃႈ လႆႈထွၼ်ၽၢႆႇ DKBA ၼႆႉၼေႃႈ ၵေႃႈလႆႈထွၼ်တူဝ် ဢွၵ်ႇပႅတ်ႈ တီႈဢၼ်ယူႇၸွမ်းသိုၵ်းမၢၼ်ႈၼႆႉၼေႃႈ လႆႈထွၼ်တူဝ်ဢွၵ်ႇမႃးၼႆႉၼေႃႈ ၵေႃႈမႃးႁူမ်ႈမိုဝ်းၵၼ်ၶိုၼ်းၼႆႉ တင်း KNU ၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပိူၼ်ႈႁူမ်ႈမိုဝ်းၵၼ်လႆႈယဝ်ႉၼႆႉၼေႃႈ KNU လႄႈ DKBA ၼႆႉၼေႃႈ ၵႃႈလဵင်ႉၽုတ်းလႄႈ ၵႃႈလဵင်ႉၶိတ်ႉၼႆႉၼေႃႈ။ ၵေႃႈၼၼ်ႉၶႃႈ မိူၼ်ပီႈၼွင်ႉယၢင်းၶဝ်ၼႆႉ သိုၵ်းပိူၼ်ႈၵေႃႈ မီးဝႆႉသွင်မူႇသွင်ၸုမ်းမိူၼ်ၵၼ်ၼႆႉၼေႃႈ။ ၵူၺ်းၵႃႈ ပိူၼ်ႈႁူမ်ႈႁွမ်းႁူမ်ႈမိုဝ်းၵၼ်လႆႈယဝ်ႉၼႆႉၼေႃႈ။ ၵိုတ်းပီႈၼွင်ႉတႆးႁဝ်းၶႃႈၵူၺ်းၼႆႉၼေႃႈ တီႈဢၼ်ပႆႇႁူမ်ႈမိုဝ်းၵၼ်လႆႈသေပွၵ်ႈၼႆႉၼေႃႈ။ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇႁူမ်ႈၵၼ်လႆႈၼႆႉၼေႃႈ။ ၵွပ်ႈၼၼ်လႄႈ ပဵၼ်ဢၼ် လူဝ်ႇမူၼ်ႉမႄးၶိုၼ်းဝႆးဝႆးၼႆႉၼေႃႈ ယႃႇပေႁႂ်ႈမၼ်းတူၵ်းလိုၼ်းၶၢဝ်းယၢမ်းၼႆႉၼေႃႈ။ ၵမ်ႈၽွင်ႈၼႆႉၵေႃႈ တေမီးပီႈၼွင်ႉတႆးႁဝ်းၶႃႈၼႆႉၼေႃႈ ဢမ်ႇၶဝ်ႈၸႂ် ဢမ်ႇပွင်ႇၸႂ်ၵေႃႈမီးၼႆႉၼေႃႈ။ တႄႇဝႃႈ သူၸဝ်ႈသမ်ႉဢမ်ႇၵႂႃႇႁဵတ်းသိုၵ်းၵၼ်ၼႆႉၼေႃႈ ၵေႃႈတေမီးၼႆႉၼေႃႈ။ ၵွပ်ႈဝႃႈ တေႁဵတ်းသိုၵ်းၵေႃႈ ဢၶိင်ႇဢယွႆႇမၼ်းၵေႃႈ တေပူၼ်ႉယဝ်ႉၼႆႉၼေႃႈ ဢသၢၵ်ႈ 30 ပၢႆယဝ်ႉၶႃႈၼႆႉၼေႃႈ။ ပေႃးတေၵႂႃႇႁဵတ်းသိုၵ်းၼႆ မၼ်းတွင်ႈၵူၼ်းၼုမ်ႇဢႃႈ ၵူၼ်းၼုမ်ႇၵူၼ်းၵမ်ႇၼႆႉၼေႃႈ ဢသၢၵ်ႈ 17 18 ၼႆႉၼေႃႈ။ မိူၼ်ႁဝ်းၶႃႈၼႆႉၼႆႉ ဢသၢၵ်ႈ 30 ပၢႆယဝ်ႉၼႆႉၼေႃႈ ပေႃးတေၶဝ်ႈ 40 ယဝ်ႉၼႆႉၼေႃႈ ၵႂႃႇႁဵတ်းသိုၵ်းၵေႃႈ မၼ်းပွင်ႇသင်ယဝ်ႉၶႃႈ ဢသၢၵ်ႈယႂ်ႇယဝ်ႉၼႆႉၼေႃႈ ယူႇလႆႈထႅင်ႈဢမ်ႇႁိုင်ၵေႃႈ မၼ်းၵႂႃႇဢွၵ်ႇၼႃႈသိုၵ်းဢမ်ႇလႆႈယဝ်ႉၼႆႉၼေႃႈ။ မႃးဢုပ်ႇမႃးလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ၼႆႉၼေႃႈ မႃးပၼ်ႁႅင်းၵၼ် တေလီၵႂႃႇၼႆႉၼေႃႈ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇဢဝ်မႃးၼႂ်းၾဵတ်ႉပုၵ်ႉၼႆႉၼေႃႈ။ ဢၼ်ၼႆႉပဵၼ်ၶၢဝ်ႇမိူဝ်ႈဝၼ်းထီႉ 7 ၼႆႉၼေႃႈ လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ မိူဝ်ႈၼႆႉၼႆႉၼေႃႈ မီးသိုၵ်းရၶႅင်ႇၶဝ် ႁွတ်ႈၽႅဝ်မႃးတူင်ႉၼိုင် ၼႂ်းဢိူင်ႇမိူင်းယေႃ ၸႄႈဝဵင်းလႃႈသဵဝ်ႈၼႆႉၼေႃႈ မိူဝ်ႈဝၼ်းထီႉ 7 လိူၼ်ထီႉ 9 ပီ 2019 ၼႆႉၼေႃႈ ၶၢဝ်းယၢမ်းတၢမ်းၶမ်ႈ 3 မူင်းၼၼ်ႉၼႆႉၼေႃႈ မီးၸုမ်းရၶႅင်ႇၶဝ် ဢဵၼ်ႁႅင်းမွၵ်ႈ 50 ၵေႃႉၼႆႉၼေႃႈ ၽႅဝ်ႁွတ်ႈမႃး မီးဝႆႉတီႈဝၢၼ်ႈပၢင်ႇၵဵင်ဢွၼ်ႇၼႆႉၼေႃႈ လုၵ်ႉၶၢႆႉၽၢႆႇၼိူဝ်မိူင်းယေႃ ဢိူင်ႇမိူင်းယေႃၼႆႉၼေႃႈ ၸႄႈဝဵင်းလႃႈသဵဝ်ႈၼႆယဝ်ႉၼႆႉၼေႃႈ။ ၵဵဝ်ႇလူၺ်ႈလွင်ႈၼႆႉသေၼႆႉၼေႃႈ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈၵွၼ်ႇၼႆႉ ဢၼ်ၶဝ်မႃးတူင်ႉၼိုင်ၼႂ်းပိုၼ်ႉတီႈၼႆႉ ပဵၼ်သိုၵ်းလွႆ TNLA တူင်ႉၼိုင်ဝႆႉၼႆႉၼေႃႈ ၶဝ်ပၼ်ပုၼ်ႈၽွၼ်းၵၼ်ၶႃႈယဝ်ႉၼႆႉၼေႃႈ။ ဝၢႆးသေသိုၵ်းလွႆႁၢႆၵႂႃႇၼႆႉၼေႃႈ သိုၵ်းရၶႅင်ႇ AA ၶဝ်ၽႅဝ်မႃးၼႆႉၼေႃႈ ၶဝ်လႅပ်ႈမႃးပႂ်ႉႁပ်ႉ ၶူဝ်းၵႃႉၶၢႆ ဢမ်ႇၼၼ် မၢၵ်ႇမိုဝ်းၸိုၼ်းယၢမ်းၶဝ်ၼႆႉၼေႃႈ ႁိုဝ်ၼႆၼၼ်ႉၵေႃႈ ဢမ်ႇႁူႉၼႆႉၼေႃႈ။ ဢမ်ႇၼၼ်ၵေႃႈ ယဝ်ႉၶဝ်မႃးပႂ်ႉႁပ်ႉ ထႅင်ႈၸုမ်းၼိုင်ႈ ဢၼ်ၶၢမ်ႈၶူင်းၵႂႃႇဢဝ်ၵွင်ႈၶဝ်ၼႃႇ။ ယွၼ်ႉၼႂ်းပိုၼ်ႉတီႈၼႆႉ သိုၵ်းမၢၼ်ႈဢမ်ႇမီးၼႆၼေႃႈ ဢဵၼ်ႁႅင်းၶဝ်တႄႉ တေမီးယူႇမွၵ်ႈ 40-50 ၼႆႉၼေႃႈ။ ဢေႃႈ သိုၵ်းရၶႅင်ႇ AA ၼႆႉၼေႃႈ ဢဵၼ်ႁႅင်းၵူၼ်းမွၵ်ႈ 40-50 ၼႆႉၼေႃႈ ၶိုၼ်ႈမႃးတၢင်းမိူင်းယေႃ ဢိူင်ႇမိူင်းယေႃၼႆႉၼေႃႈ ၸႄႈဝဵင်းလႃႈသဵဝ်ႈၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇ မိူဝ်ႈဝၼ်းထီႉ 7 ၼႆႉၼေႃႈ မိူဝ်ႈဝႃးဝၼ်းထီႉ 8 မိူဝ်ႈဝႃးၼႆႉ ဢမ်ႇလႆႈႁူပ်ႉမႃးႁူပ်ႉမႃးၺႃးၵၼ်ၼႆႉၼေႃႈ ၵွပ်ႈဝႃႈ တိတ်းၽႃႇရၵိတ်ႉၼႆႉၼေႃႈ။ ဢေႃႈ တိတ်းၽႃႇရၵိတ်ႉ ဢမ်ႇတူဝ်ႈတၼ်းၼႆႉၼေႃႈ။ ဢေႃႈၶႃႈ သင်ဝႃႈမီးၶၢဝ်းယၢမ်းတူဝ်ႈတၼ်းၼႆၵေႃႈ တေမႃးႁူပ်ႉထူပ်းၵၼ်ၼႆႉၼေႃႈ တင်းပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ တီႈပၼ်ႁႅင်းတၢင်းယူႇထုပ်ႉၵေႃႈလီၼႆႉၼေႃႈ တၢင်းၾဵတ်ႉပုၵ်ႉၵေႃႈလီၼႆႉၼေႃႈ။ ၵမ်းလိုၼ်းသုတ်းၼႆႉၼႆႉ ၶႂ်ႈၽၢၵ်ႇထိုင်ၼႆႉ ပီႈၼွင်ႉတႆးၶႃႈၼႆႉၼေႃႈ သင်ဝႃႈမႃးတူၺ်းၶလိပ်ႉဝီႇတီႇဢူဝ်ႇၶႃႈၼႆႉၼေႃႈ ၵေႃႈမႃးတိတ်းတၢမ်းပၼ်ၼႆႉၼေႃႈ ၸွင်ႈယူႇထုပ်ႉၶႃႈႁဝ်း ၸၢႆးယွတ်ႈၼုမ်ႇလၢင်းၶိူဝ်းၼႆႉၼေႃႈ။ ၵေႃႈၸိုဝ်ႈယူႇထုပ်ႉတႄႉၵေႃႈ ၼုမ်ႇတႆးလၢင်းၶိူဝ်းၼႆႉၼေႃႈ။ သင်ဝႃႈပီႈၼွင်ႉၶဝ် ၵူတ်းတိတ်းတၢမ်းဝႆႉၼႆႉၼေႃႈ မၼ်းၵေႃႈတေတူၺ်းငၢႆႈၼႆႉၼေႃႈ။ ၼႂ်းယူႇထုပ်ႉၼႆႉ တူၺ်းငၢႆႈလိူဝ်ၼႂ်းၾဵတ်ႉပုၵ်ႉၼႆႉၼေႃႈ။ မၼ်းဢမ်ႇလူဝ်ႇလႆႈပႂ်ႉၶၢဝ်းယၢမ်းၼႆႉၼေႃႈ။ ၵူတ်းၶဝ်ႈၵႂႃႇၵေႃႈ တူၺ်းလႆႈ ဝီႇတီႇဢူဝ်ႇလႆႈၵမ်းလဵဝ်ယဝ်ႉၼႆႉၼေႃႈ။ သင်ဝႃႈတူၺ်းၼႂ်း ၾဵတ်ႉပုၵ်ႉၼႆႉ မၼ်းလႆႈပႂ်ႉၶၢဝ်းယၢမ်း 5 ၼႃးထီးၼႆႉၼေႃႈ။ ၵွပ်ႈၼၼ်လႄႈ သင်ဝႃႈပီႈၼွင်ႉတႆးၶႃႈၼႆႉၼေႃႈ ၶဝ်ႈမႃးတူၺ်းၶလိပ်ႉဝီႇတီႇဢူဝ်ႇ ၶၢဝ်ႇၸႂ်ယွတ်ႈၼုမ်ႇမႃးၵေႃႈၼႆႉၼေႃႈ ၸွႆႈၵူတ်းတိတ်းတၢမ်းပၼ်ၼႆႉၼေႃႈ။ ဢေႃႈၶႃႈ ဢၼ်လိုၼ်းသုတ်းၼႆႉၼေႃႈ ၵေႃႈယွၼ်းသူးပီႈၼွင်ႉတႆးၶႃႈၼႆႉၼေႃႈ ႁႂ်ႈယူႇလီမီးငိုၼ်းၼႆႉၼေႃႈ ၵၼ်ၵူႈၵေႃႉၵူႈၵူၼ်းၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။